ႁူဝ်ၶေႃႈတြႃးႁဝ်း သႂ်ႇၸိုဝ်ႈဝႃႈ သဵင်ႈသၢမ်သဵင်ႈၼႆႉ ဝႃႈႁိုဝ်ၵေႃႈ ၼႃႇ သဵင်ႈသၢမ်သဵင်ႈ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈႁဝ်း မဵတ်ႉတႃႇတေႇသၼႃႇ ႁေႃးဝႆႉဝႃႈၸိူင်ႉႁိုဝ်ၼႆ သႃႇၵေႇၼ ပရိၽေႃးၵေႇၼ ပျႃႇသၼေႇၼ တယေႃးၶယႃႇ တေႇသင်ႇ ပထမ ၶယေႃးဝ ပသ်သထေႃး ထမ်ႇမသတိၼႃႇ ၼႆ ၽြႃးပဵၼ်ၸဝ်ႈႁဝ်း ႁေႃးဝႆႉၸိူင်ႉၼႆ ၸွင်ႇလင် ၸွင်ႇၸီး ဢေႃႈ လင်ၸီးဝႆႉ ဝႃႈၼႆၼေႃႈ။ တီႈပွင်ႇၵႂၢမ်းတႆးႁဝ်း သမ်ႉဝႃႈႁိုဝ်လႃႇၼႆ ၸဝ်ႈႁဝ်းၵေႃႈ ၼင်ႇႁိုဝ်ၸိူဝ်းထွမ်ႇတြႃး ၽူႈထွမ်ႇတြႃးၶဝ် ပေႃးတေပွင်ႇၸႂ်ငၢႆႈၼႆ ႁဝ်းတႅမ်ႈဝႆႉ ၽၢႆႇတႆးမၼ်းမီးသၢမ်ၶေႃႈ ဢွၼ်ၵၼ်ဝႃႈၸွမ်း။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ ဝႃႈတူၺ်းႁႂ်ႈသွင်ၵမ်း။ ယိုၼ်ႈဝၢင်းၸႃႇၵပၼ် ၺႃးၶဵၼ်ၶွင်ႈႁႃႈပိူင်။ ယိုၼ်ႈဝၢင်းၸႃႇၵပၼ် ၸႂ်ႉတိုဝ်းၵၼ်ၵူႈလွင်ႈ ၺႃးၶဵၼ်ၶွင်ႈႁႃႈပိူင်။ မၼ်းပွင်ႇ မီးတီႈပွင်ႇဝႃႈ ၵႂၢမ်းတႆးႁဝ်းသၢမ်ၶေႃႈ ဢၼ်ၼႆႉၵေႃႈ ဢိင်ၵွၼ်ႇ သဵင်ႈသၢမ်သဵင်ႈ ဢၼ်ဝႃႈၼႆႉတႄႉ။ မၢႆၼိုင်ႈ သႃႇၵေႇၼ ၼႆ ၵႂၢမ်းတႆးႁဝ်းပွင်ႇဝႃႈ ယိုၼ်ႈဝၢင်းၸႃႇၵပၼ် ၼႆ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈဝႃႈ ၶူဝ်းႁဝ်း ငိုၼ်းႁဝ်းၼၼ်ႉ သဵင်ႈၵႂႃႇဢေႃႈ ၼႆဝႃႈ။ ၸွင်ႇသဵင်ႈဢမ်ႇသဵင်ႈဢႃႈ။ သဵင်ႈ သဵင်ႈမၼ်းဢေႇၵႄႈလႃႈ။ ႁဝ်းလူႇတၢၼ်းၼႆႉ ငိုၼ်းႁဝ်းၸွင်ႇမူတ်းႁႃႉ ဢမ်ႇမူတ်း။ တြႃးႁူဝ်ၼႆႉ ၸဝ်ႈႁဝ်းၵႂႃႇႁေႃးတီႈလႂ်ၵေႃႈ ယေႃးၵီႇၶဝ်ၼႆႉ တႅၵ်ႇပဵၼ်သွင်ၽၢၵ်ႇၵမ်းလဵဝ်ဢႃႈ။ မိူၼ်ပႃႇတီႇႁူဝ်သိူဝ်တင်းသိူဝ်ၽိူၵ်ႇဝႆႉသေ မိူဝ်ႈထၢမ်ၵမ်းဢွၼ်တၢင်း ၽြႃးပဵၼ်ၸဝ်ႈဝႃႈတႄႉ သဵင်ႈဢိူဝ်ႈ ၸွင်ႇသဵင်ႈဢမ်ႇသဵင်ႈ ယေႃးၵီႇၶဝ်ၼႆ မၢင်ၸိူဝ်းၵေႃႈဝႃႈ သဵင်ႈၶႃႈဢေႃႈ။ ပေႃးၶိုၼ်းထၢမ်ထႅင်ႈၵမ်း ၸွင်ႇသဵင်ႈဢမ်ႇသဵင်ႈ ဢမ်ႇသဵင်ႈၶႃႈၼႆ ပဵၼ်သွင်ၽၢၵ်ႇလူင်ဝႆႉ။ ၼႆႉၵေႃႈ ၶႂ်ႈပဵၼ်သွင်ၽၢၵ်ႇဝႆႉၼႆၼႃႇ။ ၸွင်ႇသဵင်ႈႁႃႉ ဢမ်ႇသဵင်ႈ။ ၵမ်းၼႆႉ ၶိုၼ်းထွမ်ႇတူၺ်း ၽြႃးပဵၼ်ၸဝ်ႈတႄႉဝႃႈ ဢၼ်ႁဝ်းလူႇၼႆႉ သဵင်ႈၵႂႃႇဢိူဝ်ႈဝႃႈ ႁႅင်ႈၵႂႃႇ။ ပိူင်တႅၵ်ႈမၼ်း ႁဝ်းမႃးၶဝ်ႈၵၢၼ်တြႃး သႂ်ႇမႃးၼႂ်းထူင်ငိုၼ်း ယေႃးၵီႇႁဝ်းၶဝ် သႂ်ႇမႃးၵႃႈႁိုဝ်။ 50,000 ၼႆလႄႈ သႂ်ႇမႃးၵႃႈႁိုဝ်။ 50,000။ ၵမ်းၼႆႉ ၼင်ႇႁိုဝ်ယေႃးၵီႇႁဝ်းၶဝ် ပေႃးတေလႆႈသုင်ၶဝ်ႈသွမ်း ၶႅမ်ႉၶႅမ်ႉလႅပ်ႈလႅပ်ႈ မိူၼ်ဢူၵ်းမိူၼ်ၸႂ်ၼႆ ၸဝ်ႈတႃႇၼမၼ်းမီးၵေႃႈ ၼင်ႇႁိုဝ်ႁဝ်းပေႃးတေလႆႈႁူမ်ႈတႃႇၼ တၢင်းလူႇၵၼ်ၼႆ ႁဝ်းပဵၼ်လႆႈ 1,000 ၼႆၵေႃႈ မႃးႁူမ်ႈလူႇ 1,000၊ ပဵၼ်လႆႈ 2,000 မႃးႁူမ်ႈလူႇ 2,000၊ ပဵၼ်လႆႈ 5,000 ၼႆၵေႃႈ ႁဝ်းမႃးႁူမ်ႈလူႇ 5,000။ ပုၼ်ႈတႃႇသွမ်း မႃးလူႇ 5,000 ၼႆလႄႈ လၢႆၽၼ်း။ ႁဝ်းဢမ်ႇသႂ်ႇမႃးၵႃႈႁိုဝ်။ ပေႃးႁဝ်းလူႇႁေ 5,000 ၼႆ သမ်ႉၵိုတ်းၵႃႈႁိုဝ်။ ဢမ်ႇသဵင်ႈဢႃႈ။ ၸွင်ႇတဵမ် 50,000 ဢႃႈ။ သဵင်ႈၵႂႃႇၵႃႈႁိုဝ်။ 5,000 ဢေႃႈ။ ၼမ်ႉၵတ်းၼမ်ႉသႂ် ၼမ်ႉသႅၼ်သႂ်ၵေႃႈ ၼင်ႇႁိုဝ်ယေႃးၵီႇႁဝ်းၶဝ် ပေႃးတေလႆႈသုင်ၼမ်ႉၵတ်းၵတ်းယဵၼ်ယဵၼ် ၶႅမ်ႉၶႅမ်ႉလႅပ်ႈလႅပ်ႈ ႁဝ်းၸွႆႈလူႇပၼ် ၵႃႈၼမ်ႉသႅၼ်သႂ်ၼႆ 5,000 ၼႆလႄႈ သဵင်ႈၵႂႃႇၵႃႈႁိုဝ်ဢႃႈ။ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ သဵင်ႈၵႂႃႇၼေႃႈ။ ၵမ်းၼႆႉ ၼင်ႇႁိုဝ် ယေႃးၵီႇႁဝ်းၶဝ် ပေႃးတေလႅင်းႁူလႅင်းတႃ ၵႂႃႇငၢႆႈပႆလူမ် ၼႂ်းဝၢင်းၵၢၼ်ႇဝၢင်းၵျွင်း ၸွမ်းၼႂ်းႁေႃသိၼ်ႁဝ်း ၸွမ်းၼႂ်းၵျွင်းႁဝ်းၼႆႉ ၽႆးၼႆႉၵေႃႈ လႆႈၸႂ်ႉယူႇ တင်းၶမ်ႈတင်းၼႂ်။ ၼင်ႇႁိုဝ်ပေႃးတေမီးၽွၼ်းလီၵုသူဝ်ႇ ဢၼ်လႆႈလူႇၽႆးၼၼ်ႉၼႆၵေႃႈ ႁဝ်းၵႂႃႇၸွႆႈလူႇထႅင်ႈႁေ 5,000 ၼႆၵေႃႈ သဵင်ႈၵႂႃႇၵႃႈႁိုဝ်ယဝ်ႉ။ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းလူႇၼႆႉ ငိုၼ်းႁဝ်းတႄႉ ၸွင်ႇသဵင်ႈၵႂႃႇႁႃႉ ဢမ်ႇသဵင်ႈၵႂႃႇႁႃႉ။ ၵူၺ်းၵႃႈ ပေႃးႁဝ်းမီးၸေႇတၼႃႇသၢမ်ပႃးတဵမ်ထူၼ်ႈ၊ ၸေႇတၼႃႇလၢႆပႃး၊ သၢမ်ပႃးၼႆႉ ပုပ်ႉပၸေႇတၼႃႇ မိူဝ်ႈပႆႇလူႇၵေႃႈ တေလႆႈႁူမ်ႁူမ်ၸူမ်းၸူမ်း၊ မုၼ်ႇၸၸေႇတၼႃႇ ၽွင်းတိုၵ်ႉလူႇတိုၵ်ႉတၢၼ်းၵေႃႈ တေလႆႈႁူမ်ႁူမ်ၸူမ်းၸူမ်း၊ ဢပရၸေႇတၼႃႇ ဝၢႆးသေႁဝ်းလူႇယဝ်ႉတၢၼ်းယဝ်ႉ တေႃႇႁွတ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ႁဝ်းတေလႆႈၸူမ်းၸွမ်းတၢင်းလူႇႁဝ်း။ ပေႃးဝႃႈႁဝ်းမီးၸေႇတၼႃႇသၢမ်ပိူင်ၼႆႉ တဵမ်ထူၼ်ႈပေႃးၼႆ ငိုၼ်းႁဝ်းသဵင်ႈၵႂႃႇၵေႃႈ ၶိုၼ်းလႆႈၽွၼ်းလီမၼ်းမႃး၊ ၶိုၼ်းလႆႈဢီႈသင်မႃး။ ၵမ်းၼႆႉ ႁဝ်းၵႂႃႇလူႇတၢၼ်းၶဝ်ႈသွမ်းၼႆ ၽွၼ်းလီၶဝ်ႈသွမ်းၼႆႉ လႆႈလၢႆပႃး။ ၽွၼ်းလီၶဝ်ႈသွမ်းလၢႆပႃး၊ ႁႃႈပႃး။ လၢႆပႃးၵေႃႈ ႁႃႈပႃးၼၼ်ႉ ပဵၼ်သင်လၢႆလၢႆ၊ ပဵၼ်ႁႃႈပႃးၼၼ်ႉၼႃႇ။ ပႃႇလိတႄႉၵေႃႈဝႃႈ ဢႃႇယု ဝၼ်ႇၼ သုၶ ပလ ပတိပၼ်ႇၼ ၼႆ။ ၵႂၢမ်းတႆးႁဝ်းတႄႉၵေႃႈ ပွင်ႇဝႃႈ သၢၵ်ႈယၢဝ်း လဝ်းၼႃႇ လႆႈသိူဝ်းသႃႇ ႁႅင်းၵိုၼ်း ပိင်ႇၺႃႇၼမ် ၼႆ ႁႃႈဢၼ်ၼႆႉ။ ပေႃးဝႃႈႁဝ်းမီးၸေႇတၼႃႇ လၢႆပႃးတဵမ်ထူၼ်ႈ၊ ႁႃႈပႃးတဵမ်ထူၼ်ႈၼႆ ငိုၼ်းႁဝ်းသဵင်ႈၵႂႃႇၵေႃႈ ႁဝ်းၵႂႃႇလူႇတၢၼ်းၶဝ်ႈသွမ်းၼႆ ၽွၼ်းလီမၼ်းၶိုၼ်းလႆႈမႃးလၢႆပႃး၊ ႁႃႈပႃး။ ၵမ်းၼႆႉ ဢၼ်ႁဝ်းလႆႈလူႇၼမ်ႉၼၼ်ႉၼႆၵေႃႈ ပေႃးၸေႇတၼႃႇႁဝ်းတဵမ်ထူၼ်ႈ ၽွၼ်းလီၼမ်ႉလႆႈမႃးလၢႆပႃး၊ 10 ပႃး။ ပဵၼ်သင်လၢႆလၢႆ၊ ပဵၼ် 10 ပႃးၼၼ်ႉၼေႃႈ။ မိူဝ်ႈၵူႈပွၵ်ႈ ႁဝ်းဝႃႈမီးတၵႃႇၵေႃႉဝႃႈ မၼ်းၵေႃႈႁေႃႈလေႃႉမၼ်းၶဝ်ႈၼႂ်းထိူၼ်ႇ ႁႂ်ႈၵႂႃႇတၢင်ႇၶူဝ်းမၼ်း၊ ၵႂႃႇတၢင်ႇၶူဝ်းၼႂ်းထိူၼ်ႇၼႂ်းသူၼ်မၼ်း။ မၼ်းဢမ်ႇၵႂႃႇၸဝ်ႉၼႃႇ၊ ၼမ်ႉၵေႃႈဢမ်ႇလႆႈသႂ်ႇလေႃႉမၼ်းၵႂႃႇ။ ထိုင်ဝႃႈဝၼ်းလႃႈမႃးတၢၼ်ႇတၢၼ်ႇမၼ်းဢဝ်ၼႆ မၼ်းတွင်ႉမႆႈၼမ်ႉဢိူဝ်ႈၵေႃႈမႆႈ ၶႂ်ႈၵိၼ်ၼမ်ႉ ၼႂ်းလေႃႉသမ်ႉဢမ်ႇမီးၼမ်ႉၼႆ ၸွင်ႇတေလႆႈၵိၼ်၊ လႆႈၵိၼ်။ ၶႂ်ႈၵိၼ်ၼမ်ႉၵေႃႈ ၵႃႈလႆႈဢူတ်းယိူၼ်ႉႁေ ႁေႃႈလေႃႉမၼ်းမႃး မႃးၽႅဝ်ပွတ်းတၢင်း ၸူးမႃးႁၼ်ၼၢင်းဢွၼ်ႇၵေႃႉ တၵ်းၼမ်ႉမၼ်းသႂ်ႇၼႂ်းမူၵ်ႇယိူင်ႇၵႂႃႇ။ မူၵ်ႇယိူင်ႇၼႆ ႁူႉၸၵ်းႁႃႉ။ ပိူၼ်ႈဢဝ်မႆႉပွင်တႃမၼ်းႁေၵေႃႈ ဢဝ်ၼမ်ႉသႂ်ႇၵႂႃႇၼႂ်းမၼ်းၼၼ်ႉၼႃႇ။ ပိူၼ်ႈႁဵတ်းသၢႆဢွၼ်ႇပႃးႁေ မူၵ်ႇ မႆႉပူၵ်ႇမႆႉမွင်ၶဝ်ၸိူဝ်းၼႆႉ မႆႉမွင်တႄႉၵေႃႈ ဢမ်ႇၸၢင်ႈသႂ်ႇၵႂႃႇလႆႈ ၶွင်ၵူင်မၢင်ၼၼ်ႉလႄႈ ၵူင်ၼႃၼၼ်ႉလႄႈၼေႃႈ။ မႆႉပူၵ်ႇၶဝ် မႆႉသူင်းၶဝ်ၸိူဝ်းၼႆႉ ၸွင်ႇယၢမ်ႈႁူႉၸၵ်းဢေႃႈ။ တၢင်းၼႆႉတႄႉၵေႃႈ မိူဝ်ႈလဵဝ် ပိူၼ်ႈၶိုတ်းၵၢပ်ႈဢဝ် ၵူႈတီႈၵူႈတၢင်း မၼ်းၶိုတ်းၵၢပ်ႈဢဝ်ၼႆ မိူဝ်ႈၵူႈပွၵ်ႈၼႆႉ ပိူၼ်ႈသႂ်ႇၸႂ်ႉၸိူင်ႉၼၼ်ၵူၺ်းလူး။ ပေႃးၵႂႃႇၼႂ်းထိူၼ်ႇၼႂ်းႁႆႈ ႁဵတ်းၼႆၵေႃႈ ပေႃးမၼ်းႁၼ်ၼၢင်းဢွၼ်ႇၵေႃႉၼႆႉ သႂ်ႇၼမ်ႉၸိူင်ႉၼၼ်မႃးၼႆ မၼ်းၸုမ်းမႃးယွၼ်းၵိၼ်ၼႃႇ။ ၼၢင်း ဢလူဝ်းလူဝ်းလူဝ်း လုင်းတွင်ႉမႆႈၼမ်ႉၼႃႇ၊ ပၼ်လုင်းယွၼ်းၵိၼ်ၼမ်ႉႁေဢိတ်းလူးၼႆ။ ၼၢင်းဢွၼ်ႇၵေႃႉၼႆႉ သမ်ႉၸႂ်လီၼႃႇ၊ ၵိၼ်ဢိတ်းၵူၺ်း ၵႃႈၵိၼ်လႆႈၵႃႈႁိုဝ်ၵေႃႈ လုင်းႁဝ်းၵိၼ်ၶႃႈလႄႈၼႆဝႃႈ၊ ၵိၼ်ၼမ်ၼမ်ၵေႃႈလႆႈၶႃႈယဝ်ႉၼႆဝႃႈ။ မၼ်းၵေႃႈလၵ်ႉဢဝ်မူၵ်ႇယုင်ႇမႃးတႃးသႂ်ႇပၢၵ်ႇသူပ်းမၼ်း လီလီငၢမ်းငၢမ်း ႁႂ်ႈတူၼ်မၢင် ဢိုလုၵ်ႉ ဢိုလုၵ်ႉ ဢိုလုၵ်ႉၼႆ လူဝ်း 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 ၵိၼ်ဢိမ်ႇဢူၵ်းဢိမ်ႇၸႂ်မၼ်း လီလီငၢမ်းငၢမ်း။ ယၢမ်းၼၼ်ႉ ၶိုၼ်းဢဝ်မူၵ်ႇၼမ်ႉယိုၼ်ႈပၼ်ၼၢင်းဢွၼ်ႇၵေႃႉၼႆႉ ႁႂ်ႈၸူမ်းယဝ်ႉ ၸူမ်းယဝ်ႉ ၼၢင်းဢွၼ်ႇဢိူၺ်း။ ၽွၼ်းလီၼမ်ႉ 10 ပႃး ဢမ်ႇယွၼ်းၵေႃႈ ၼၢင်းၵဝ်လႆႈတဵမ်ထူၼ်ႈယဝ်ႉ။ ပေႃးဝႃႈၼႆၵေႃႈ ၼၢင်းဢွၼ်ႇၼႆႉ သမ်ႉသူပ်းၽႂ်းၼႃႇ။ မၼ်းၸုထၢမ်ၵမ်းလဵဝ် ၽွၼ်းလီၼမ်ႉ 10 ပႃး ၶႃႈလႆႈငိၼ်းမႃးၵေႃႈ ႁိုင်ၼႃႇယဝ်ႉ၊ ၵူၺ်းၵႃႈ ပဵၼ်သင်လၢႆလၢႆၶႃႈ။ လုင်းၼႆႉ မေႃလၢတ်ႈဢဝ်လူးၵမ်းၼႆႉ။ မီး 10 ပႃးၼႆတႄႉၵေႃႈ မၼ်းႁူႉယူႇ၊ ၵူၺ်းၵႃႈဝႃႈ 1 တေႃႇထိုင် 10 ပဵၼ်သင်လၢႆလၢႆ မၼ်းဢမ်ႇတွင်း။ ပေႃးဢမ်ႇတွင်းၼႆ တေဝႃႈဢမ်ႇႁူႉ သမ်ႉတေဝႃႈလူႉသရေႇၼႃႇ၊ တေဝႃႈႁူႉ သမ်ႉၸၢင်ႈလၢတ်ႈ။ မၼ်းၵေႃႈဝူၼ်ႉသင်မႃးသင် ၵမ်းၼႆႉ ၶွၼ်ႉႁေႃႈလေႃႉ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်လဵၵ်းမႆႇၼႃးၼႆႉ တွၵ်ႇသႂ်ႇ။ ဢဝ်လဵၵ်းမႆႇၼႃးတွၵ်ႇသႂ်ႇ ပေႃးၶဝ်လၵ်ႉဢဝ်လဵၵ်း ၽတ်ႉသႂ်ႇၵူၼ်ႈဝူဝ်း ၼၼ်ႉၵေႃႈ ၶဝ်တွၵ်ႇတၢင်းၼႃႈ ႁႂ်ႈၶဝ်ၸီႉသႂ်ႇၵူၼ်ႈဝူဝ်း ပေႃးၼႆၵေႃႈ ဝူဝ်းၼႆႉမၼ်းတူၵ်းၸႂ် မၼ်းပဵၼ်လဵၵ်းလူး။ ဝူဝ်းၼႆႉၶုၼ်ႇၼႃႇ။ ပေႃးဝူဝ်းၶုၼ်ႇၼႆၵေႃႈ လုင်းၼႆႉၵေႃႈ ဢဝ်ၶွၼ်ႉမၼ်းၽတ်ႉသႂ်ႇ ၸီႉသႂ်ႇၵူၼ်ႈဝူဝ်း ႁႂ်ႈဝူဝ်းၼႆႉၶုၼ်ႇ ပေႃးၼႆၵေႃႈ မၼ်းၵေႃႈဝႃႈ ၼၢင်းဢိူၺ်း လုင်းၶႂ်ႈလၢတ်ႈယူႇ ဝူဝ်းသမ်ႉလႅၼ်ႈ ၼႆဝႃႈ။ ပွၵ်ႈၼႃႈၶႃလိုၼ်း ၸွင်ႇၶိုၼ်းလၢတ်ႈၼႄၼႃႈ ၼႆ ႁေႃႈလေႃႉမၼ်းၶုၼ်ႇတီႈႁႅဝ် ဢၼ်ၼႆႉၼႃႇ။ ဢၼ်ၼႆႉၵေႃႈ ပေႃးဝႃႈႁဝ်းလႆႈလူႇတၢၼ်းၼမ်ႉ ၼႆ ၽွၼ်းလီၼမ်ႉသမ်ႉမီးလၢႆပႃး 10 ပႃး ၶၢဝ်းယၢမ်းမၼ်းပေႃးမီး ၸဝ်ႈတေဢမ်ႇလၢတ်ႈၼႆ။ ပေႃးဝႃႈမၼ်းၺႃးတၢင်ႇတီႈတၢင်ႇတၢင်း ၶိုၼ်းတေလႆႈႁေႃးၼႆၵေႃႈ ႁဝ်းၵေႃႈတေၶိုၼ်းမႄးလၢတ်ႈၼႄၵႂႃႇ ႁဵတ်းၼႆၼႃႇ။ ႁဝ်းတႄႉ ၶွင်မၼ်းမီးၶွၼ်ႉႁေႃႈလေႃႉလူးၼေႃႈ၊ ၸၢင်ႈႁေႃႈပၢႆႈတင်းလႂ်ၼႃႇ။ ၵမ်းၼႆႉ ႁဝ်းလႆႈလူႇၾႆးၼႆလႄႈ လႆႈလူႇသင်ၵေႃႈ ပေႃးဝႃႈႁဝ်းလႆႈလူႇၾႆးၼႆ မိူၼ်ၵၼ်တင်းႁဝ်းလႆႈလူႇသၢႆလႅင်းတႃဝႃႈ။ လႆႈလူႇၾႆးၼႆ မိူၼ်ၵၼ်တင်းႁဝ်းလႆႈလူႇသင်။ ၵိူတ်ႇမႃးပဵၼ်ၵူၼ်းၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ ႁႅင်းတႃႁဝ်းၼႆႉ တိုၼ်းဝႃႈဢမ်ႇယွမ်းဝႃႈ။ တေႃႇႁဝ်းပေႃးသဵင်ႈၶၼ်ႇထႃႇဝၢႆးမိူဝ်းၵႂႃႇ ပေႃးၼႆ ႁႅင်းတႃႁဝ်းၼႆႉ ဢမ်ႇလႆႈသႂ်ႇပၼ် သပ်ႉပယႃႇပတ်ႉမၼ်း ဢၼ်ႁွင်ႉဝႃႈၵႅဝ်ႈတႃၼၼ်ႉၼႃႇ ဢမ်ႇပဵၼ်လေးလူင်းထူဝ်း ၼႆဝႃႈၼႆၼႃႇ။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ၵူၺ်းၵႃႈ ၸေႇတၼႃႇလၢႆပႃး တေလႆႈတဵမ်ထူၼ်ႈ သၢမ်ပႃး။ မိူဝ်ႈပႆႇလူႇၵေႃႈ တေလႆႈၸူမ်း၊ ၽွင်းတိုၵ်ႉလူႇၵေႃႈ တေလႆႈၸူမ်း၊ ဝၢႆးသေလူႇယဝ်ႉတၢၼ်းယဝ်ႉၵေႃႈ တေလႆႈၸူမ်းၼႆ။ ပေႃးၸေႇတၼႃႇသၢမ်ဢၼ်ၼႆႉ တဵမ်ထူၼ်ႈ ပေႃးၼႆ ၵုသူဝ်ႇမၼ်း ၸွင်ႇယႂ်ႇႁႃႉ ဢမ်ႇယႂ်ႇႁႃႉ။ ငိုၼ်းႁဝ်း ဢၼ်ႁဝ်းလူႇၵေႃႈ ၸွင်ႇသဵင်ႈလၢႆလၢႆ သဵင်ႈလၢႆလၢႆ ၸွင်ႇၸႂ်ႈ ဢမ်ႇၸႂ်ႈ။ မၢင်ၸိူဝ်းၼႆႉ မၼ်းမေႃၸၢင်ႈလူႉၸိူင်ႉႁိုဝ်လႃႇၼႆ ၼႂ်းၸႂ်ယိူင်းဢၢၼ်းတႄႉဝႃႈ ဢၢၼ်းၶႂ်ႈလႆႈၵုသူဝ်ႇႁေလူႇ၊ ဢၢၼ်းၶႂ်ႈလႆႈသင်ႁေလူႇ။ ႁဝ်းပၢင်းၸဝ်ႈၶဝ်မႃးသုင်းသွမ်းတီႈႁိူၼ်းၼႆႁေၵွၼ်ႇလႄႈ ႁဝ်းၵၢပ်ႈသွမ်းတီႈႁိူၼ်း။ မိူဝ်ႈႁဝ်းပၢင်းတႄႉ ႁဝ်းၶႂ်ႈလႆႈပႃးၼႆႁေပၢင်း၊ ၵူၺ်းၵႃႈဝႃႈ ၸဝ်ႈပႃးဢၼ်ႁဝ်းၶႂ်ႈလႆႈၼၼ်ႉ သမ်ႉဢမ်ႇတၼ်းႁေ ႁႅမ်ၵႂႃႇတၢင်ႇတၢင်းဢဝ်ၵေႃႈမႄႈ။ ႁူဝ်း ပဵၼ်ပႃးၼႆႉဢဝ်လႃႇ။ ပုပ်ႉပၸေႇတၼႃႇ ပႆႇလူႇပေႃးလူႉဢဝ်ၼႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပေႃးပဵၼ်ၼၼ် ၽွၼ်းလီၸွင်ႇတေယႂ်ႇ ဢမ်ႇယႂ်ႇၵူၺ်း။ တႄႉဝႃႈ ယႃႇပေပၼ်လူႉ၊ လူႇပုၵ်ႉၵူဝ်ႇၵေႃႉလႂ် ပႃးလႂ် ၸဝ်ႈလႂ်ၵေႃႈယဝ်ႉ၊ ပေႃးႁဝ်းမီးၸေႇတၼႃႇသၢမ်ပႃးတဵမ်ထူၼ်ႈၼႆ ၽွၼ်းလီမၼ်းၸွင်ႇတေယွမ်း ဢမ်ႇယွမ်းၵူၺ်း။ ၸွင်ႇၸႂ်ႈ ဢမ်ႇၸႂ်ႈ၊ ၸွင်ႇပွင်ႇၸႂ်။ ၵမ်းၼႆႉ မိူဝ်ႈႁဝ်းတိုၵ်ႉလူႇတိုၵ်ႉတၢၼ်းယူႇၼၼ်ႉၼႆၵေႃႈ ၸေႇတၼႃႇႁဝ်းမၼ်းမေႃၸၢင်ႈလူႉၸိူင်ႉႁိုဝ်။ ဢလူဝ်းဢိူၺ်း ႁဝ်းၵၼ်ႈႁဵတ်းဝႆႉ တင်းဝၼ်းတင်းၼႂ် တင်းၶမ်ႈတင်းၶိုၼ်း၊ ၸဝ်ႈၶဝ်မႃးသုင်းပၼ်ဢိတ်းၵူၺ်းဝႃႈ၊ ၵုသူဝ်ႇမၼ်းလႆႈသင်ယူႇ ၼႆၼႃႇ။ မိူဝ်ႈၽွင်းႁဝ်းၵၢပ်ႈလူႇၵၢပ်ႈတၢၼ်းၼၼ်ႉၵေႃႈ ၸွင်ႇမေႃလူႉ။ ယႃႇပေပၼ်လူႉ။ ၸဝ်ႈၶဝ်သုင်းၼိုင်ႈၵမ်းၵေႃႈ ၵုသူဝ်ႇမၼ်းၸွင်ႇလႆႈႁႃႉ ဢမ်ႇလႆႈႁႃႉ။ ပေႃးၸေႇတၼႃႇႁဝ်းဢမ်ႇယွမ်းၼႆ သုင်းပၼ်ၼိုင်ႈၸေႃႉၵူၺ်းၵေႃႈ ၵုသူဝ်ႇမၼ်းႁဝ်းလႆႈတဵမ်တဵမ်ထူၼ်ႈထူၼ်ႈၼေႃႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵမ်းၼႆႉ ဢပရၸေႇတၼႃႇ မၢႆသၢမ်ၼႆႉၵေႃႈ ယႃႇပေပၼ်လူႉ။ ႁဵတ်းႁိုဝ်ၸၢင်ႈလူႉလႃႇ။ ဢူဝ်း ႁဝ်းၵၼ်ႈႁဵတ်းဝႆႉ တင်းႁိုင်တင်းႁိုင် တင်းဝၼ်းတင်းဝၼ်း ပဵၼ် 2-3 ဝၼ်း တႃႇတေၵၢပ်ႈသွမ်းၼႆႉ ထိုင်မၼ်းၸဝ်ႈမႃးႁေႃးပၼ်ႁဝ်းၵေႃႈ မႃးႁေႃးႁီးႁေႃးႁႄးႁေ 15 မိၼိတ်ႉ ပေႃးယဝ်ႉဝႃႈ တမ်းၵိုင်ႇတၢင်းႁဝ်းႁိုဝ်ၼႆ။ ပေႃးပဵၼ်ၸိူင်ႉၼႆၵေႃႈ ဢပရၸေႇတၼႃႇ ၸွင်ႇၸၢင်ႈလူႉႁႃႉ ဢမ်ႇၸၢင်ႈလူႉဝႃႈ။ တႄႇဝႃႈ ႁဝ်းလူႇတၢၼ်းမိူဝ်ႈလႂ် ႁဝ်းႁဵတ်းၵၢၼ်လီၵုသူဝ်ႇမိူဝ်ႈလႂ်ၵေႃႈယဝ်ႉ ၽြႃးပဵၼ်ၸဝ်ႈဝႃႈ ပေႃးၸေႇတၼႃႇသၢမ်ပႃးဢမ်ႇလူႉ ပေႃးၼႆ ၽွၼ်းလီမၼ်းၵေႃႈ တေပၼ်ႁဝ်းတဵမ်ထူၼ်ႈ။ ပေႃးဝႃႈ ၸေႇတၼႃႇႁဝ်းသေဢၼ်ဢၼ်လူႉၼႆၵေႃႈ မၼ်းမိူၼ်ပၢၼ်ၵူၼ်းႁဝ်းသၢမ်ပၢၼ်။ ပၢၼ်ၵူၼ်းႁဝ်းလၢႆပၢၼ် သၢမ်ပၢၼ်။ ပထမဝယ တႄႇဢဝ်မိူဝ်ႈႁဝ်းၵိူတ်ႇဢွၵ်ႇတွင်ႉမႄႈၸဝ်ႈၵျေးၸူးမႃး တေႃႇပေႃးႁွတ်ႈထိုင် 25 ၼႆႉပိူၼ်ႈႁွင်ႉဝႃႈ ပထမဝယ ပထမဢယွႆႇ ပၢၼ်ၼိုင်ႈ။ ပေႃးဝႃႈ ၸေႇတၼႃႇမၢႆၼိုင်ႈဢမ်ႇလူႉၼႆ ႁဝ်းၵိူတ်ႇမႃးၵေႃႈ မႃးၺႃးတီႈၵူၼ်းမၢၵ်ႈၵူၼ်းမီးၵမ်းသိုဝ်ႈဝႃႈၼႆ။ ၸွင်ႇၶႅမ်ႉမႃး ဢမ်ႇၶႅမ်ႉမႃး။ ပေႃးၸေႇတၼႃႇလူႉ ၸွင်ႇတေၺႃးတီႈၵူၼ်းမီး ဢမ်ႇၺႃး။ ၵမ်းၼႆႉ ၸေႇတၼႃႇမၢႆသွင်ႁဝ်းၵေႃႈ ဢမ်ႇလူႉၼႆ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယဝ်ႉ ထိုင်ဝႃႈ 25 ၶိုၼ်ႈၼိူဝ်ၵႂႃႇ ၶူဝ်းၶွင်ဢုၵ်ႉၸႃႇႁဝ်းၼႆႉ ဢမ်ႇယုပ်ႈဢမ်ႇယွမ်း ၶိုၼ်းႁဵတ်းၵေႃႈ ႁဵတ်းငၢႆႈ ၵႃႉငၢႆႈၶၢႆသုၼ်ႇ။ ၶိုၼ်းတိူဝ်းမၢၵ်ႈမီးမႃးထႅင်ႈ ၸွင်ႇၶႅမ်ႉမႃး ဢမ်ႇၶႅမ်ႉ။ ပေႃးဝႃႈ ၸေႇတၼႃႇမၢႆသွင် လူႉပေႃးၼႆတႄႉ မိူဝ်ႈတႄႇၵိူတ်ႇတႄႉ ၵိူတ်ႇၺႃးတီႈၵူၼ်းမၢၵ်ႈၵူၼ်းမီးယူႇ။ ၵမ်းၼႆႉ ထိုင်ဝႃႈ တႄႇၼႃႈႁိူၼ်းတႃယေး မီးမေးမီးၽူဝ် ပဵၼ်မၢဝ်ႇပဵၼ်သၢဝ်မိူဝ်းၵႂႃႇယဝ်ႉၼႆ ၵိုင်ႉၵၢင်ႉၶိုၼ်းၽၢၼ်ၵႂႃႇၼႆ ၸွင်ႇယၢမ်ႈႁၼ်ၼႃႇ။ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈတႄႉဝႃႈ ယွၼ်ႉၸေႇတၼႃႇမၢႆသွင်လူႉဝႃႈ ၸွင်ႇလီပၼ်လူႉ။ ၵမ်းၼႆႉ ၸေႇတၼႃႇမၢႆၼိုင်ႈလူႉ မၢႆသွင်လူႉ ပေႃးၼႆၵေႃႈ ပၢၼ်မၢႆၼိုင်ႈၵေႃႈ မၼ်းၽၢၼ်၊ ပၢၼ်မၢႆသွင်ၵေႃႈ မၼ်းၽၢၼ်၊ ၵမ်းၼႆႉ ပၢၼ်မၢႆသၢမ်မႃး မၢႆၼိုင်ႈၼႆႉ ၵိူတ်ႇမႃးတေႃႇပေႃးထိုင် 25၊ မၢႆသွင်ၼႆႉႁမ်ႉ ပၢၼ်မၢႆသွင်ၼႆႉႁမ်ႉ 25 တေႃႇပေႃးထိုင် 50။ ၵမ်းၼႆႉ ပၢၼ်မၢႆသၢမ်ၼႆႉ 50 တေႃႇပေႃးသဵင်ႈၶၼ်ႇထႃႇဝၢႆးမိူဝ်းၼႆႉ ပိူၼ်ႈႁွင်ႉဝႃႈ ပၢၼ်မၢႆသၢမ်။ ပေႃးဝႃႈ ဢပရၸေႇတၼႃႇႁဝ်းလူႉၼႆ ပၢၼ်မၢႆသၢမ်ၼႆႉၵေႃႈ လုၵ်ႈလၢင်းၵၢင်တဝ်ႈ ဢၼ်တူၺ်းလႆႈၵေႃႈ ပိူၼ်ႈပၢႆႈၵႂႃႇယူႇတၢင်ႇတီႈတၢင်ႇတၢင်းႁေ ၵေႃႈဢမ်ႇမီးၽႂ်တူၺ်းဢႃႈ။ ငိုၼ်းၶမ်းဢၼ်မၢၵ်ႈမီးၸိူဝ်းၼၼ်ႉၼႆၵေႃႈ ဢမ်ႇတၼ်းမူတ်းၵေႃႈမူတ်း၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းႁၢႆၵေႃႈႁၢႆ၊ ဢမ်ႇတၼ်းသဵင်ႈၵေႃႈသဵင်ႈ၊ မီးလူတ်ႉမီးၵႃး ၵႂႃႇပၼ်ပိူၼ်ႈႁေႃႈ၊ ၸဝ်ႈႁေႃႈမၼ်းႁမ်ႉၵိၼ်လဝ်ႈမဝ်းယႃႈႁေ ပတ်ႉတူၵ်းႁူၺ်ႈတူၵ်းႁွင်ႈ၊ ပေႃးဢမ်ႇတူၵ်းႁူၺ်ႈတူၵ်းႁွင်ႈ ၵႂႃႇလေႃႇပိူၼ်ႈ တွင်ႈပိူၼ်ႈ တုမ်ႉပိူၼ်ႈ ၽႃႇပိူၼ်ႈႁေ လႆႈသၢႆႈလႆႈသေ ဢမ်ႇတၼ်းၽၢၼ်ၵေႃႈၽၢၼ်ၵႂႃႇ မဵဝ်းၼႆၵေႃႈ ၸွင်ႇမီးႁႃႉ ဢမ်ႇမီးဢႃႈ။ ၵွပ်ႈၼႆ ၸေႇတၼႃႇမၢႆသၢမ်လူႉၵေႃႈ ၸွင်ႇၶႅမ်ႉမႃး။ ၼႆဝႃႈ ၽြႃးပဵၼ်ၸဝ်ႈဝႃႈ မၼ်းလွင်ႈယႂ်ႇၼႃႇ ယႃႇပေပၼ်ၸေႇတၼႃႇသၢမ်ဢၼ်လူႉ။ ပေႃးႁဝ်းလူႇတၢၼ်း ဢမ်ႇပၼ်လူႉ ပေႃးၼႆၵေႃႈ ငိုၼ်းႁဝ်းသဵင်ႈၵႂႃႇၵေႃႈ မၼ်းတေလႆႈဢီႈသင်မႃး၊ ၽွၼ်းလီမၼ်းမႃး။ တေလႆႈဢီႈသင်မႃးၵေႃႈ ၸွင်ႇပွင်ႇၸႂ်။ မၢႆၼိုင်ႈ သႃႇၵေႇၼ ယိုၼ်ႈဝၢင်းၸႃႇၵပၼ်ၼႆ ႁဝ်းဝႆႉၵႃႈၼႆႉ။ ၵမ်းၼႆႉ မၢႆသွင် ၸႂ်ႉတိုဝ်းၵၼ်ၵူႈလွင်ႈဝႃႈ။ ဢၼ်ႁဝ်းလႆႈၸႂ်ႉတိုဝ်းယူႇၼၼ်ႉၼႆၵေႃႈ ငိုၼ်းၶမ်းႁဝ်း ၸွင်ႇမူတ်းႁႃႉ ဢမ်ႇမူတ်းဢႃႈ။ မူတ်းဢိူဝ်ႈ။ ႁဵတ်းႁိုဝ်လႆႈဝႃႈမူတ်းလႃႇၼႆ ႁဝ်းမႃးဝူၼ်ႉတူၺ်း တီႈၵွၵ်းႁူဝ်ႁဝ်း ၸွင်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ ဢမ်ႇလႆႈသဵင်ႈငိုၼ်းယွၼ်ႉမၼ်းၼႃႇ။ ၼိူဝ်ၵွၵ်းႁူဝ်ႁဝ်းၼႆႉ မီးသင်။ ယေႃးၵီႇၶဝ်တွပ်ႇၶႅၼ်ႇဢိူဝ်ႈၼႃႇ။ မၢင်တီႈၼႆႉ ႁဝ်းၵႂႃႇထၢမ်ယေႃးၵီႇၶဝ် ယေႃးၵီႇႁဝ်းၶဝ် ၼိူဝ်ႁူဝ်ႁဝ်းမီးသင်ၼႆ ၶဝ်ထၢမ်ဝႃႈ မီးႁဝ်ၶႃႈၼႆ။ ၶဝ်လႆႈတွပ်ႇၶႅၼ်ႇၼႃႇ မီးၶူၼ်ႁူဝ်ၼႆၸႂ်ႈ။ ၵမ်းၼႆႉ ၶူၼ်ႁူဝ်ၼႆႉ ႁဝ်းဢမ်ႇလႆႈသဵင်ႈယွၼ်ႉမၼ်းၼႃႇ။ ႁဝ်းၶႂ်ႈသၢႆႇႁူဝ်မႃး ၵႂႃႇသိုဝ်ႉယႃႈသၢႆႇႁူဝ် ဢွင်ႈတီႈပိူၼ်ႈၶၢႆမၼ်းၼၼ်ႉ ႁဝ်းၵႂႃႇယွၼ်းလႆႈ ၸွင်ႇပိူၼ်ႈပၼ်ႁဝ်း။ ပေႃးၶႂ်ႈလႆႈၵေႃႈ တေလႆႈသဵင်ႈဢႃႈ ငိုၼ်းၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ လႆႈသဵင်ႈၵႃႈသၢႆႇမၼ်းၵူၺ်းႁႃႉ ဢမ်ႇၵႃး ပေႃးၶူၼ်ႁူဝ်ႁဝ်းၶၢဝ်မႃးၼႆၵေႃႈ ဢၼ်ၵႂႃႇတူၺ်းၸမ်ႁေ ၶူၼ်ႁူဝ်ၵဝ်ၼႆႉ ၶၢဝ်မႃးယဝ်ႉဢေႈ ၵဝ်ၸူမ်းၼႃႇ ၸွင်ႇမီးၽႂ်ဝႃႈ၊ မီးၽႂ်ဝႃႈ။ ပေႃးႁၼ်ၶူၼ်ႁူဝ်ၶၢဝ်ပေႃးၼႆ ၼႃႈသမ်ႉမုင်းငဝ်လူင်ၸွမ်းၵႂႃႇ ၸွင်ႇၸႂ်ႈဢမ်ႇၸႂ်ႈ။ ဢူဝ်း ပိူၼ်ႈတေဝႃႈၵဝ်ထဝ်ႈၼႆ ၶူၼ်ႁူဝ်ၵဝ်ၼႆႉ ႁွၵ်ႇမႃးယဝ်ႉလႄႈၼႆ။ ၼင်ႇႁိုဝ်မၼ်းတေဢမ်ႇႁွၵ်ႇ ယႃႈယွမ်ႉမၼ်း ပိူၼ်ႈၶၢႆဢမ်ႇၶၢႆဢႃႈ။ ဢေႃႈ ၸၢင်ႈမႆႈၸႂ်ႁင်ဢႃႈ ယႃႈယွမ်ႉမၼ်း ပိူၼ်ႈၶၢႆယူႇ။ ၵမ်းၼႆႉ ပေႃးႁဝ်းၵႂႃႇဢဝ်ယႃႈယွမ်ႉမၼ်းၼႆၵေႃႈ လႆႈသဵင်ႈငိုၼ်းၼႃႇ ဢမ်ႇလႆႈသဵင်ႈငိုၼ်းၼႃႇ၊ လႆႈသဵင်ႈဢိူဝ်ႈ ၸွင်ႇၸႂ်ႈဢမ်ႇၸႂ်ႈ။ ၵႂႃႇသိုဝ်ႉမႃးယဝ်ႉ ၵမ်းၼႆႉ မႃးသႂ်ႇၼႂ်းၵွၵ်းဢွၼ်ႇႁဝ်းႁေ မၢင်ၸိူဝ်းၵေႃႈ သႂ်ႇၼႂ်းၵွၵ်းၵႅဝ်ႈႁေ မၢင်ၸိူဝ်းၵေႃႈ သႂ်ႇၼႂ်းဝၢၼ်ႇဢွၼ်ႇႁေ ၼမ်ႉမၼ်းၶဝ်သမ်ႉဢဝ် ပေႃးပဵၼ်ယႃႈမိူင်းၶႄႇတႄႉ ၶဝ်ဢဝ်ၼမ်ႉၼဵင်ႈၶူမ်ၼႆႉလေႃးၼႆႉ ၼမ်ႉလႃႈၼႆႉၼႃႇ ဢဝ်ၼမ်ႉမၼ်းၼၼ်ႉလေႃးႁေၵေႃႈ မႃးဢဝ်ယႃႈၽူၼ်ၶဵဝ်ႈၶဝ် ဢၼ်ပဵၼ်ၵၼ်းထူမၼ်းၼၼ်ႉၵေႃႈ မႃးၼွၵ်းၼွၵ်းၼိၵ်းၼိၵ်းႁေၵေႃႈ ၶဝ်ၶိုၼ်းမႃးယၵ်ႉၸမ်ႈႁေ လုၺ်ႉသႂ်ႇ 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 ပွင်ၸွတ်ႇၵွၵ်းမၼ်းဢဝ် ပေႃးၼႆ ၶဝ်ဝႆႉႁေ မွၵ်ႈ 15 ၼႃးထီး 15 မိၼိတ်ႉၼႆႉ ၶဝ်ၶိုၼ်းၵႂႃႇဢဝ်ၵွၼ်ႈသိပ်း မႃးသၢႆႇပၼ်ႁူဝ်ၶဝ် ပေႃးၼႆၵေႃႈ လမ်ၵွမ်ႈငွမ်းလူင်းမႃးတႄႉၵွၼ်ႇ ၸွင်ႇယၢမ်ႈႁၼ်ၼေႃႈ။ ၵူၺ်းၵႃႈဝႃႈ မၼ်းလမ်ၼႆႉ လမ်တင်းၸူဝ်ႈတင်းၸၢတ်ႈဢႃႈ လမ် 3 4 5 ဝၼ်းၵူၺ်းဢႃႈ။ ပေႃး 4 5 ဝၼ်းၵႂႃႇမိူဝ်းပုၼ်ႉဢဝ် ၶိုၼ်းပဵၼ်ႁိုဝ်မႃး ၶၢဝ်သလုတ်ႇမႃးယဝ်ႉ ၸွင်ႇၸႂ်ႈဢမ်ႇၸႂ်ႈ ၸွင်ႇမၼ်ႈၵိုမ်း။ ဢၼ်ၼႆႉ လႆႈသဵင်ႈယွၼ်ႉမၼ်း ၶူၼ်ႁူဝ်ၵူၺ်းဢမ်ႇၵႃး မႃးတူၺ်းထႅင်ႈ ၸွမ်းၼႃႈၸွမ်းတႃ ၸွင်ႇလႆႈသဵင်ႈ လႆႈသဵင်ႈ လႆႈသဵင်ႈၸိူင်ႉႁိုဝ်လႃႇၼႆ ၼၢင်းယိင်းၵမ်ႈၼမ်ၼႆႉ တွင်ႉမႆႈၵေႃႈ ဢမ်ႇသိူဝ်းၵိၼ်ဝႃႈ တႃႇႁၢင်ႈၶိူင်ႈၼႆႉၼႃႇ ၶဝ်ဝႆႉလွင်ႈယႂ်ႇၼႆဝႃႈ ၼၢင်းယိင်းတင်းၸဝ်ႈႁဝ်းၶဝ်ၵႃႈ ၵမ်းၼႆႉ ပေႃးၶဝ်မႃးႁၢင်ႈၶိူင်ႈၼႆ ႁဝ်းတူၺ်းၸွမ်း ဢၼ်ပဵၼ်ၼၢင်းယိင်းၼႆႉ မိူဝ်ႈၵူႈပွၵ်ႈ မၼ်းမီးဢႅပ်ႇၶၢဝ်ၶၢဝ်မူၼ်းတြွမ်ႉဢၼ်ၼႆႉ ၸွင်ႇယၢမ်ႈႁၼ်ၼႃႇ။ ပေႃးၶဝ်မႃးငၢင်ႈတူၺ်းၼႆ ပဵၼ်သွင်ၽၢၵ်ႇႁေ ၼႂ်းမၼ်းသမ်ႉမီးၶႅပ်းမူၼ်းတရုမ်ႉထႅင်ႈဢၼ်ၼိုင်ႈ။ ၶဝ်ၵေႃႈမႃးဢဝ်ၶႅပ်းဢၼ်မူၼ်းတရုမ်ႉၼၼ်ႉ လုၺ်ႉၵႂႃႇလုၺ်ႉၶိုၼ်း လုၺ်ႉၵႂႃႇလုၺ်ႉၶိုၼ်းၼႃႇ။ ပေႃးလုၺ်ႉၵႂႃႇလုၺ်ႉၶိုၼ်းယဝ်ႉ ပေႃးၼႆ ၶဝ်သမ်ႉႁဵတ်းသင်လႃႇၼႆ ၶိုၼ်းဢဝ်ႁႅမ်ၼႃႈၶဝ်ၶိုၼ်း ပပ်ႉ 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 ၼႆ ၸွမ်းၼႃႈ ၸွမ်းၵႅမ်ႈ ၸွမ်းၵၢင်း ၸွမ်းၵၢၼ်ႈၶေႃး မိၼ်ႁူၼႆ ၶဝ်ပေႃးပပ်ႉလူင်းၵႂႃႇ ပေႃးၸွတ်ႇတီႈမၼ်းၼႃႇ။ တွင်းယၢမ်ႈႁၼ်ၼႃႇ။ ဝူၼ်ႉတူၺ်းလႄႈ ယေႃးၵီႇႁဝ်းၶဝ် ပေႃးႁဝ်းယူႇလၢႆလၢႆ ယႃႇပေဝႃႈ ပိူၼ်ႈတေမႃးပပ်ႉလႃႈ ပိူၼ်ႈမႃးလဵတ်းၼႃႈၽၢၵ်ႇႁဝ်းႁဵတ်းၼႆ ၸွင်ႇႁဝ်းၵျိူၵ်ႈ ၵျိူၵ်ႈလူင်။ ဢေႃႈ ၼၢင်းယိင်းၼႆႉ ၶႂ်ႈႁၢင်ႈလီ ၶၢမ်ႇပပ်ႉၼႃႈၶဝ်ၶိုၼ်းလူင်ၼႆၼႆ။ ႁဝ်းၵေႃႈထၢမ်တူၺ်း ဢၼ်ႁၢင်ႈၶိူင်ႈၼၼ်ႉ ပိူၼ်ႈႁွင်ႉသင်လႃႇၼႆ မဵဝ်းလႂ်ၶႃႈၼႆ။ မဵဝ်းဢၼ် ပေႃးႁဝ်းမႃးငၢင်ႈၼႂ်းဢႅပ်ႇမူၼ်းတရုမ်ႉၶၢဝ်ၶၢဝ်ၼၼ်ႉ ဢၼ်မီးၶႅပ်းၼႂ်းမူၼ်းမူၼ်းၼၼ်ႉႁေ ဢၼ်သူဢဝ်ပပ်ႉၼႃႈသူၼၼ်ႉ ပိူၼ်ႈႁွင်ႉသင်ၼႆ။ ဢေႃႈ ၵႂၢမ်းတႆးၶႃႈႁႃႉၼႆဝႃႈ။ ၵႂၢမ်းတႆးၼႆ။ ဢေႃႈ ၵႂၢမ်းတႆးတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈ ၼႆဝႃႈ။ မၼ်းလႆႈမႃးဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်းၼၼ်ႉၼႃႇၼေႃႈ။ မၼ်းလႆႈဢဝ်တူပ်ႇသႂ်ႇပတ်ႉသႂ်ႇၼႃႈႁဝ်း လႆႈႁွင်ႉဝႃႈ တူပ်ႇပတ်ႉၼႆဝႃႈ။ မိူဝ်ႈၼႆႉ ၵႂၢမ်းမၢၼ်ႈသမ်ႉႁွင်ႉဝႃႈႁိုဝ်လႃႇၼႆ ၵႂၢမ်းမၢၼ်ႈတႄႉ ႁွင်ႉဝႃႈ တူပ်ႇပတ်ႉၼႆၶႃႈဢေႃႈၼႆ။ ဢၼ်ၼႆႉၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈ။ ၶိုၼ်းတူၺ်းမႃးထႅင်ႈ တီႈတွင်ႉႁဝ်းၼႆႉၵေႃႈ လႆႈသဵင်ႈၵႃႈမၼ်းၼႃႇ လႆႈသဵင်ႈၵႃႈမၼ်းၼႃႇ။ တႃႇၵိၼ်တႃႇယမ်ႉႁဝ်းၼၼ်ႉၼႆႉ ႁဝ်းလႆႈႁဵတ်းလႆႈႁႃလႆႈၸၢႆႇၵႃႈမၼ်းၼေႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ ႁဝ်းၵိၼ်ပၼ်ယဝ်ႉ ၵၢင်ၼႂ် ၵိၼ်ပၼ်ဢိမ်ႇဢိမ်ႇတဵမ်တဵမ် ထိုင်ၵၢင်ဝၼ်းမႃး ၸွင်ႇၶိုၼ်းတွင်ႉမႆႈ။ ဢူဝ်ႈ ၵၢင်ဝၼ်းမႃးတွင်ႉမႆႈၼႆၵေႃႈ ႁဝ်းၶိုၼ်းၵိၼ်ပၼ်ထႅင်ႈ ဢိမ်ႇဢိမ်ႇတဵမ်တဵမ် ၵၢင်ၶမ်ႈမႃး ၸွင်ႇတွင်ႉမႆႈ။ ဢလူဝ်း မႂ်းပေႉပဵၼ်ႁိုဝ် ပုမ်ၼႆႉ သႂ်ႇပၼ်မႂ်း ၵၢင်ၼႂ်ၵေႃႈတဵမ်ပိၵ်ႉ ၵၢင်ဝၼ်းၵေႃႈတဵမ်ပိၵ်ႉ မႂ်းတိုၵ်ႉၶႂ်ႈၵိၼ်ထႅင်ႈဢူဝ်ႈ။ ဢဝ်မႂ်းဝႃႈလႄႈ ၵိၼ်ႁေတၢႆၶႅၼ်းႁေ ယူႇလၢႆႁေၶွႆႈဢေႃႈမႂ်း ၼႆ ႁဝ်းၵေႃႈသႂ်ႇပၼ်ဢေႃႈ ၵမ်းၼႆႉ သႂ်ႇပၼ် သႂ်ႇပၼ် မိူၼ်ပိူၼ်ႈဝႃႈ ၵိၼ်ၵေႃႈဢမ်ႇဝၢၼ် သဵင်ႈ 3 ဝၢၼ်ႇပၢႆၸၢၼ် ၵိၼ်ထွပ်ႇယွပ်ႇထႅပ်ႇယႅပ်ႇ သဵင်ႈသွင်ဢႅပ်ႇပၢႆၽႃ ဢၼ်ဝႃႈၼၼ်ႉၼေႃႈ ၵမ်းၼႆႉ ဢလူဝ်း ၵိၼ်ဢိမ်ႇၵိၼ်တဵမ် လီလီငၢမ်းငၢမ်း ပေႃးႁဝ်းမႃးၼွၼ်းဢုပ်ႇပုပ်ႇ ပေႃးၼႆ ၼွၼ်းဢုပ်ႇမုပ်ႇၼႆႉ ၶွင်သၼ်ႇၼီႇၵၢင်ၸွင်ႈဢဝ်ၼႃႇ။ ပေႃးသၼ်ႇၼီႇၵၢင်ၸွင်ႈဢဝ်ၼႆၵေႃႈ မႅၼ်ႈၼႃႈၽၢၵ်ႇလႄႈ တင်းတိၼ်ၼႆႉ မၼ်းတိုဝ်ႉပႅၼ်ႈၼေႃႈ။ တွင်ႉၵႂ်ႈလီၼႃႇ။ ထိုင်ၽႃႉပၢင်ႇမိူင်းလႅင်းမႃး ပေႃးဝႃႈႁဝ်းလုၵ်ႉသုၵ်ႈၼႃႈလၢင်ႉတႃ ၽၢႆႇၼွႆႉၽၢႆႇလူင်ႁဝ်းယဝ်ႉ ပေႃးၼႆ မၼ်းၶိုၼ်းတွင်ႉမႆႈဢႃႈ။ ၸွင်ႇလႆႈသႂ်ႇပၼ်ထႅင်ႈ။ ၸွင်ႇသဵင်ႈဢႃႈ ဢမ်ႇသဵင်ႈဢႃႈ။ ဢမ်ႇလီသဵင်ႈႁႃႉၼႆတႄႉၵေႃႈ ၽြႃးပဵၼ်ၸဝ်ႈဝႃႈ ၵူၺ်းၵႃႈ ယႃႇပေႁႅင်ႉလိုမ်းတူဝ်လိုမ်းၶိင်းၼႃႇဝႃႈ။ ယႃႇပေႁႅင်ႉ ႁႅင်ႉၵေႃႈ ၵမ်ႈၼမ်ၵူၼ်းႁဝ်းၼႆႉ လုမ်းလႃးတူဝ်လုမ်းလႃးၸႂ်။ ၶူဝ်းမႂ်ႇတႄႉၵေႃႈ ၼိုင်ႈဝၼ်းၼိုင်ႈၸုမ်ႇသွင်ၸုမ်ႇ တီႈဢေႇမၼ်း ၸွင်ႇပုတ်ႈႁႃႉ ဢမ်ႇပုတ်ႈဢႃႈ။ မၢင်ၸိူဝ်းၼႆႉ လုမ်းလႃးတူဝ်ၵူၺ်း သမ်ႉလိုမ်းလုမ်းလႃးၸႂ်ဝႃႈ။ လိုမ်းလုမ်းလႃးဢီႈသင်ၵေႃႈ ၵွပ်ႈပိူဝ်ႈၼႆ ၽြႃးပဵၼ်ၸဝ်ႈဝႃႈ ယႃႇပေလိုမ်းလုမ်းလႃးပၼ်ၸႂ်ဝႃႈ။ ၸႂ်ႁဝ်းၼႆႉ ပေႃးႁဝ်းဢမ်ႇလုမ်းလႃး ဢမ်ႇပွတ်ႈ ဢမ်ႇသုၵ်ႈ ဢမ်ႇသီ ပေႃးၼႆ ၶႂ်ႈလေႃးၽ ၶႂ်ႈတေႃးသ ၶႂ်ႈမေႃးႁ ဢမ်ႇၶေႃႈဢႃႈ။ ၶႂ်ႈမႃႇၼ ၶႂ်ႈဢိတ်ႉသႃႇ ၶႂ်ႈမိတ်ႉသရိယ ဢမ်ႇၶေႃႈဢႃႈ။ ၵွပ်ႈပိူဝ်ႈၼႆလႄႈ လုမ်းလႃးတူဝ်ၼႆႉ မီးၵႃႈၶၼ်ဢႃႈၼႆ မီးယူႇ ၵႃႈၶၼ်ၼႂ်းမိူင်းၵူၼ်းၼႆႉ။ ပေႃးႁဝ်းလုမ်းလႃးၸႂ်ႁဝ်း ပေႃးၼႆ ၶႅၼ်းမီးၵႃႈၶၼ် တင်းၸူဝ်ႈတင်းၸၢတ်ႈ ဢမ်ႇမီးဢႃႈ။ ၶႅၼ်းမီးၵႃႈၶၼ်။ ၵွပ်ႈပိူဝ်ႈၼႆလႄႈ လီလႆႈလုမ်းလႃးၸႂ်ႁဝ်းၼမ်ၼမ် ၼႆဝႃႈ ၽြႃးပဵၼ်ၸဝ်ႈဝႃႈ။ လီလႆႈႁဵတ်းႁိုဝ်လုမ်းလႃး။ ပေႃးၶႂ်ႈလုမ်းလႃးၸႂ်ႁဝ်းၼမ်ၼမ် ပေႃးၼႆ မၢႆၼိုင်ႈ ႁဝ်းတေလႆႈဢဝ်ပႄႉလေႃးၽ။ တေလႆႈဢဝ်ပႄႉသင်။ မၢႆသွင် ႁဝ်းတေလႆႈဢဝ်ပႄႉတေႃးသ။ မၢႆသၢမ် ႁဝ်းတေလႆႈဢဝ်ပႄႉမေႃးႁ။ ၸွင်ႇၸႂ်ႈ ဢမ်ႇၸႂ်ႈ။ ပိူင်လူင်မၼ်းတႄႉၵေႃႈ လူဝ်ႇလႆႈဢဝ်ပႄႉၸႂ်တၢင်းၶၢၼ်ႉၼၼ်ႉၼႃႇ။ ၸႂ်သင်ၵေႃႈ ပေႃးႁဝ်းဢမ်ႇဢဝ်ပႄႉၸႂ်ၶၢၼ်ႉလႆႈ ပေႃးၼႆတႄႉ ၵၢၼ်လီၵုသူဝ်ႇ လွင်ႈသင်ၵေႃႈယဝ်ႉ ၸွင်ႇတေပဵၼ်ႁဵတ်းလႆႈ ဢမ်ႇပဵၼ်ႁဵတ်းလႆႈ။ ၸွင်ႇၸႂ်ႈ ဢမ်ႇၸႂ်ႈ။ ယဝ်ႉ ၵမ်းၼႆႉ ၵူၼ်းႁဝ်း ႁၢမ်ႈယူႇလူင်တူဝ်လိုမ်းၶိင်း။ မိူဝ်ႈႁဝ်းယူႇလီၵိၼ်ဝၢၼ် ၼႃႈၵၢၼ်ႁဝ်း ၶိုၵ်ႉၶႅမ်ႉယူႇတႄႉၵေႃႈ မၢင်ၸိူဝ်း ဢမ်ႇၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ သြႃႇ ဢူႈမႄႈ။ ပေႃးယူႇလီၵိၼ်ဝၢၼ် ၼႃႈၵၢၼ်ပဵၼ်မႃး ၵမ်းၼႆႉ ၽူဝ်မေးၽိတ်းၵၼ် မေႃးၵၼ်ၼေႃႈ ၵမ်းၼႆႉ လႅၼ်ႈႁႃႁိူၼ်းသြႃႇပေႇတၢင်ႇ ႁိူၼ်းႁွင်ႇႁိူၼ်းၸၢၼ်း မၢင်ၸိူဝ်း လႅၼ်ႈႁႃ ပေႇတၢင်ႇၶဝ်ယဝ်ႉ ပေႇတၢင်ႇၶဝ်သမ်ႉဝႃႈ လူႇလႄႈ ၶဝ်ႈ 49 ၵမ်း မၢၵ်ႇ 49 ႁူၺ်ႇ ၼမ်ႉ 49 ၵွၵ်း။ တဵၼ်း 49 လႅမ်ႈ တဵၼ်းႁွမ် 49 လႅမ်ႈၼႆ ႁဝ်းၵေႃႈမႃးလူႇ ၸွင်ႇမီးဢမ်ႇမီး။ ႁဝ်းလႅၼ်ႈၵႂႃႇၸူးၽႂ်ၵေႃႈယဝ်ႉ ၸွင်ႇပိူၼ်ႈၸႂ်ႉႁဝ်းႁဵတ်းဢၵုသူဝ်ႇ၊ ဢမ်ႇၸႂ်ႈႁဵတ်း၊ ၸႂ်ႉႁဵတ်းၵၢၼ်ၵုသူဝ်ႇဢႃႈ ဢၵုသူဝ်ႇဢႃႈ။ ၸႂ်ႉႁဵတ်းၵၢၼ်ၵုသူဝ်ႇၵူၺ်းၼႃႇ။ မၼ်းပွင်ႇဝႃႈ ၵၢၼ်လီၵုသူဝ်ႇႁဝ်း ၸၢတ်ႈၵွၼ်ႇဝၼ်းလင်လႄႈ ၸၢတ်ႈၼႆႉႁဝ်းႁဵတ်းၼႆႉ မၼ်းပႆႇၽဵင်ႇၵၼ်။ ၸၢတ်ႈၵွၼ်ႇဝၼ်းလင် ဢၼ်ႁဝ်းႁဵတ်းၼၼ်ႉ ႁႅင်းမၼ်းၶႂ်ႈဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ သႂ်ႇပၼ် ထႅမ်ပၼ်ၶိုၼ်းႁႅင်းမၼ်းထႅင်ႈလႄႈၼႆ မၼ်းမိူၼ်ႁူင်းၾႆးဝိၼ်ၼႃႇ။ ႁူင်းၾႆးဝိၼ်ၼႆႉ ပေႃးဝႃႈႁႅင်းၼႂ်းမၼ်းသဵင်ႈယဝ်ႉၼႆ မၼ်းတေၶိုၼ်ႈဢႃႈ မၼ်းတေလူင်းဢႃႈ။ ၵွပ်ႈပိူဝ်ႈၼႆ ႁဝ်းပဵၼ်ၵူၼ်းမႃးၵေႃႈ တွၼ်ႈၼၼ်ႉၼႃႇဝႃႈ ၵၢၼ်ၵုသူဝ်ႇႁဝ်းၼႆႉ ၸွင်ႇလီပၼ်ဢူၼ်ႈ၊ ယႃႇပေပၼ်မၼ်းဢူၼ်ႈ၊ လူဝ်ႇထႅမ်ပၼ်ၵူႈဝၼ်းၵူႈဝၼ်းၼႃႇ။ တီႈဢေႇမၼ်း ၽြႃးၼႆႉ 1 ဝၼ်း ႁဝ်းလူဝ်ႇလႆႈလူႇပၼ်ယူႇယဝ်ႉ သွမ်းၼိုင်ႈပွၵ်ႈ ဢမ်ႇၼၼ်ၵေႃႈ သွင်ပွၵ်ႈ။ ၸိူဝ်းယေႃးၵီႇႁဝ်းၶဝ် တီႈႁိူၼ်းႁဝ်း ၶဵင်ႇၽြႃးၸွင်ႇမီး။ ၶဵင်ႇၽြႃးတီႈႁိူၼ်းႁဝ်းၼၼ်ႉၼႆ ႁဝ်းတၢင်ႇသွမ်းၽြႃးပဵၼ်ၸဝ်ႈ ဝၼ်းလၢႆပွၵ်ႈ။ လၢႆပွၵ်ႈၵေႃႈ ဢၼ်ဝႃႈၼိုင်ႈပွၵ်ႈၵေႃႈမီး သွင်ပွၵ်ႈၵေႃႈမီးယူႇ ၵႃႈၼၼ်ႉၼေႃႈ။ ၼေႃႈဝႃႈ ႁဝ်းလူႇတၢၼ်းသွင်ပွၵ်ႈၼႆၵေႃႈ ၸွင်ႇၽိတ်းဢႃႈ ဢမ်ႇၽိတ်းဢႃႈ။ ဢမ်ႇၽိတ်း။ ႁဝ်းသမ်ႉၵိၼ်ဝၼ်းလၢႆတႃႇ သၢမ်တႃႇၼေႃႈ။ ၽြႃးပဵၼ်ၸဝ်ႈႁဝ်းၵေႃႈ လူႇပၼ်ဝၼ်းသွင်တႃႇၼႆတႄႉၵေႃႈ ၸွင်ႇၽိတ်းဢႃႈ။ ဢမ်ႇၽိတ်း။ လူႇပၼ်ဝၼ်းသွင်တႃႇၵေႃႈ ၶႅၼ်းလီဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ တၢင်းၼႆႉ ပိူၼ်ႈဝႃႈ သွမ်းတေႃႇဢႃႈ သွမ်းၽြႃးႁႃႉ။ တၢင်းၸဝ်ႈၶဝ် ၵႆႉဝႃႈ သွမ်းတေႃႇၼႆဝႃႈ။ ပေႃးဝႃႈ ၺႃးတၵႃႇ ဢၼ်ဢဝ်ၽိူၼ်သွမ်းမႃးၼႆၸဝ်ႈၼႆႉ ဢဝ်ၽိူၼ်သွမ်းတေႃႇၼႆႉ ၵႂႃႇတၢင်ႇပၼ်ၽွင်ႈၼႆ ၶဝ်ဝႃႈႁိုဝ်ၵေႃႈ ဢဝ်သွမ်းတေႃႇၵႂႃႇတၢင်ႇပၼ်ၽွင်ႈၼႆ။ သူတေလူႇသွမ်းတေႃႇႁႃႉ ၸဝ်ႈႁဝ်းၵေႃႈၼႆ ဢေႃႈ ၼႆဝႃႈ။ ပေႃးသူၶႂ်ႈလူႇသွမ်းတေႃႇ ယႃႇပေဢဝ်ၶိုၼ်ႈၵျွင်းမႃးၼႆ ဢဝ်ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇလႄႈၼႆ။ ႁဵတ်းသင်ၶႃႈလႃႇၼႆ ၼႂ်းၵျွင်းၽြႃးႁဝ်းၼႆႉ ဢမ်ႇမီးတေႃႇလူင်ၼႆ။ ၸွင်ႇၸႂ်ႈ။ ႁဝ်းလူႇတၢၼ်းသွမ်းၽြႃးၼႆ ၵႂၢမ်းႁဝ်းဢမ်ႇပွင်ႇဢႃႈ။ ပွင်ႇဢႃႈ။ တေလႆႈဝႃႈ သွမ်းၽြႃးႁႃႉ သွမ်းတေႃႇဢႃႈ။ လူႇတၢၼ်းသွမ်းၽြႃး။ ၵမ်းၼႆႉ လူႇတၢၼ်းၼမ်ႉၵတ်းၼမ်ႉသႂ် ၽြႃးပဵၼ်ၸဝ်ႈၼႆၵေႃႈ ၸွင်ႇပွင်ႇႁႃႉ ဢမ်ႇပွင်ႇဢႃႈ။ မၢင်ၸိူဝ်းသမ်ႉဝႃႈ တၢင်ႇယီႇထႅၼ်းတေႃႇဝႃႈ။ ယေႃးၵီႇႁဝ်းၶဝ် ဝူၼ်ႉတူၺ်းလူး၊ တႃႇတေပဵၼ်ၽြႃးမႃး ၼိုင်ႈသူႇၼိုင်ႈၸဝ်ႈၼႆႉ လႆႈထႅမ်သၢင်ႈပႃႇရမီႇမႃး တီႈဢေႇသုတ်းမၼ်း 4 သင်ႇၶေႇ ပၢႆသႅၼ်ၵမ်ႇၽႃႇ၊ 2 သင်ႇၶေႇ ပၢႆသႅၼ်ၵမ်ႇၽႃႇ ႁႂ်ႈၸွင်ႇလႆႈပဵၼ်ၽြႃးမႃး။ ႁဝ်းသမ်ႉၵႂႃႇၼႄဝႃႈ ပဵၼ်တေႃႇၵမ်းယႂ်ႇၵမ်းလူင်ၼႆ ၸွင်ႇၶႅမ်ႉမႃး ဢမ်ႇၶႅမ်ႉ။ ဢမ်ႇၶႅမ်ႉၵူၺ်းၼႃႇ။ တႄႇဝႃႈ တီႈႁိူၼ်းႁဝ်း ၶဵင်ႇၽြႃးမီး လူႇတၢၼ်းသွမ်းၽြႃး ၵုသူဝ်ႇၸွင်ႇလႆႈ ဢမ်ႇလႆႈ။ လူႇတၢၼ်းလၢႆႈမွၵ်ႇမေႃႈၼမ်ႉၽြႃး ၵုသူဝ်ႇၸွင်ႇလႆႈ ဢမ်ႇလႆႈ။ မၢင်ၸိူဝ်းၼႆႉ ၶၢၼ်ႉၼႃႇလူး။ တၢင်းၸဝ်ႈၶဝ်ၼႆႉ ပေႃးၶဝ်မႃးသႂ်ႇၼႆ ၶဝ်မႃးဢဝ်မွၵ်ႇမဵဝ်းလႂ်သႂ်ႇၼႆ မၢၼ်ႈၶဝ်လႆႈႁွင်ႉဝႃႈ ၼိတ်ႉတယႃႇၼႆဝႃႇ။ ၼိတ်ႉတယႃႇၼႆႉ မွၵ်ႇၽူႈယိင်းၶၢၼ်ႉၼၼ်ႉၼႃႇၼေႃႈ။ မွၵ်ႇၵူၼ်းၶၢၼ်ႉၼႆၵေႃႈ ႁဝ်းဝႃႈ ၽူႈယိင်းတႄႉၵေႃႈ ဢမ်ႇၸႂ်ႈၵွၼ်ႇ။ ယွၼ်ႉသင်ၼႆ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵႂႃႇတူၺ်းၵႃႈလႂ်ၵေႃႈယဝ်ႉ ၵၢၼ်လီၵုသူဝ်ႇၵေႃႈလီ ၸွမ်းၵၢၼ်ၸွမ်းၵျွင်း ဢၼ်ပိူၼ်ႈၶိုၼ်ႈႁူင်းႁဵၼ်းၵေႃႈလီ ၵူၼ်းၸၢႆးလႄႈၼၢင်းယိင်းၼႆႉ ၽႂ်ၼမ်ႁေၽႂ်။ ပေႃးဝႃႈ မွၵ်ႇၽူႈယိင်းၶၢၼ်ႉပေႃးၼႆ မၢၵ်ႇတႃၼၢင်းယိင်းၶဝ်ၼႆႉ မၼ်းမႃးၵၼ်ၼႆမူတ်းၼႃႇ ၸဵမ်ၵေႃႉလဵၵ်ႉၵေႃႉယႂ်ႇၼႃႇ။ မွၵ်ႇၵူၼ်းၶၢၼ်ႉႁဝ်းၼႆႉ ႁဵတ်းလႆႈၼေႃႈ။ မၢင်ၸိူဝ်းဢဝ်မဵဝ်းၼၼ်ႉသႂ်ႇ ပေႃးဢဝ်မဵဝ်းၼၼ်ႉသႂ်ႇၼႆ တႃႇ 15 ဝၼ်းၼႆႉ ႁဝ်းဢမ်ႇလၢႆႈၵေႃႈ ဢမ်ႇပဵၼ်သင်။ ၸွင်ႇၸႂ်ႈဢမ်ႇၸႂ်ႈ။ ၵမ်းၼႆႉ 15 ဝၼ်းလိူဝ်ၵႂႃႇ ႁဝ်းဢမ်ႇသႂ်ႇၼႆ ထၢင်ႇတေႁႅင်ႈႁိုဝ်ဢမ်ႇႁႅင်ႈ ၶိုၼ်းဢွၵ်ႇႁၢၵ်ႈမႃးထႅင်ႈႁေၵွၼ်ႇၼႃႇ။ ဢႃႈ လႄႈၼႆ ၵွႆၽီဢဝ်ၼႃႇ။ ၵေႃႈ ပေႃးဢမ်ႇမေႃၸႂ်ႉတိုဝ်းၼႆ ငိုၼ်းႁဝ်းသဵင်ႈၵႂႃႇၼႆ ၸွင်ႇတေမီးၽွၼ်းလီ။ ဢမ်ႇမီးၽွၼ်းလီႁေ ဢမ်ႇၵႃး သမ်ႉႁူဝ်ၶႆႈၸႂ်မႆႈၸွမ်းထႅင်ႈႁေၵွၼ်ႇ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၼႆလႄႈ ၸႂ်ႉတိုဝ်းၵၼ်ၵူႈလွင်ႈၼႆ ပေႃးမေႃၸႂ်ႉတိုဝ်းၵေႃႈ မၼ်းမီးၽွၼ်းလီ၊ ဢမ်ႇမေႃၸႂ်ႉတိုဝ်းၵေႃႈ မၼ်းတေဢမ်ႇမီးၽွၼ်းလီၼႆ ၵႂၢမ်းတႆးႁဝ်းၵေႃႈ မီးဝႆႉယူႇၶေႃႈၼိုင်ႈ၊ ပေႃးမေႃၸႂ်ႉၵေႃႈ ပဵၼ်ငိုၼ်း၊ ပေႃးဢမ်ႇမေႃၸႂ်ႉၵေႃႈ ၶဵၼ်ၵိုၼ်း ၼႆဝႃႈ။ ငိုၼ်းၶမ်းၼႆႉ ပေႃးမေႃၸႂ်ႉပဵၼ်သင်၊ ပဵၼ်ပိုၼ်း၊ ပေႃးဢမ်ႇမေႃၸႂ်ႉသမ်ႉ ၶဵၼ်ၵိုၼ်း ဝႃႈႁိုဝ်ၵေႃႈ။ ပေႃးမေႃၸႂ်ႉပဵၼ်ပိုၼ်း၊ ပေႃးဢမ်ႇမေႃၸႂ်ႉ ၶဵၼ်ၵိုၼ်း ၼႆဝႃႈ ႁႂ်ႈမေႃၸႂ်ႉၵၼ်။ ပေႃးႁဝ်းမေႃၸႂ်ႉၼႆ ငိုၼ်းႁဝ်းမၼ်းတေမူတ်းသဵင်ႈလၢႆလၢႆၼႆ ႁဝ်းလႆႈဢွၼ်ၵၼ်တွင်းႁေ။ ၵမ်းၼႆႉ မၢႆသၢမ်မႃး ၺႃးၶဵၼ်ၶွင်ႈႁႃႈပိူင်ဝႃႈ။ မၢႆသၢမ်ၼႆႉဝႃႈႁိုဝ်ၵေႃႈ ၶူဝ်းၶွင်ဢုတ်ႉၸႃႇယတၼႃႇ ၵႅဝ်ႈသႅင်ငိုၼ်းၶမ်း ဢၼ်ႁဝ်းမီးၼၼ်ႉ မၼ်းဢမ်ႇၸႂ်ႈၶူဝ်းႁဝ်းမူတ်းမူတ်း ဢမ်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ ၶူဝ်းႁဝ်းၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈဝႃႈ ၽြႃးပဵၼ်ၸဝ်ႈဝႃႈ။ ၸွင်ႇၸႂ်ႈၶူဝ်းႁဝ်းသဵင်ႈသဵင်ႈ။ ၵူၺ်းၵႃႈဝႃႈ ၵူၼ်းႁဝ်းၼႆႉ ဢီႈသင်ၵေႃႈ ႁဝ်းသမ်ႉဝႃႈ ၶူဝ်းၵဝ်တိၵ်းတိၵ်းဢႃႈ။ ၸွင်ႇဝႃႈႁႃႉ ဝႃႈ ႁဝ်းၵႂႃႇႁၼ်ႁိူၼ်းတိုၵ်းလူင် ႁႃႈၸၼ်ႉ ဢူဝ်း သမ်ႉပေႃးႁိူဝ်ႈသၢင်ႈဝၢင်း ၾႆးၶွင်ၾႆးၶဵဝ်ၼႆၵေႃႈ ပေႃးလႅင်းလူင်ၵႂႃႇၵေႃႈမႆႈ။ ႁဝ်းၵႂႃႇထၢမ်တူၺ်း ႁိူၼ်းလူင်ၼၼ်ႉ ပဵၼ်ႁိူၼ်းၽႂ် သမ်ႉၵႂႃႇထၢမ်ၺႃးၸဝ်ႈႁိူၼ်းလီလီ မၼ်းတေဝႃႈ ႁိူၼ်းပိူၼ်ႈဢိူဝ်ႈၼႆ မၼ်းတေဝႃႈ ႁိူၼ်းၵဝ်ၼႆ ႁိူၼ်းၵဝ်ၵူၺ်းဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ဢလူဝ်း ၵႃးမႃႇသီးတီးလူင် ၼႂ်းဝၢင်းၵေႃႈ ၶႅမ်ႉဝႃႈၶႅမ်ႉ ပဵၼ်ၵႃးၽႂ်ၼႆ မၼ်းတေဝႃႈႁိုဝ် ၵႃးၵဝ်။ ဢူဝ်း ၽူႈယိင်းၵေႃႉၼၼ်ႉ လဝ်ႈဝႃႈလဝ်ႈ ၼၼ်ႉၼၼ်ႉပဵၼ် ပိူၼ်ႈတိုၵ်ႉဝႃႈၼႆၵေႃႈ မၼ်းဢမ်ႇတွပ်ႇဝႃႈ မေးၵဝ်ၼၼ်ႉၼႆ။ ဢၼ်လႂ်ၵေႃႈ ႁဝ်းဝႃႈပဵၼ်ဢၼ်ၵဝ်သဵင်ႈသဵင်ႈ ၶူဝ်းၵဝ်သဵင်ႈသဵင်ႈဢႃႈ ၸွင်ႇဝႃႈဢမ်ႇဝႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈဝႃႈ ၸွင်ႇၸႂ်ႈၶူဝ်းႁဝ်း ၶူဝ်းႁဝ်းၼႆႉ ၼိုင်ႈၶိုင်ႈႁေ ၶူဝ်းၽႂ်ၼိုင်ႈၶိုင်ႈ ၶူဝ်းၶဵၼ်ၼိုင်ႈၶိုင်ႈဝႃႈ ၸွင်ႇမႅၼ်ႈၼႃႇ ဢမ်ႇမႅၼ်ႈ။ ၶဵၼ်ၼၼ်ႉ သမ်ႉမီးလၢႆမဵဝ်းၼႆ ဢွၼ်ၵၼ်ဝႃႈၸွမ်း ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ဝႃႈတူၺ်းသွင်ၵမ်း ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉ။ ၼမ်ႉ ၾႆး ၶုၼ် လၵ်ႉ ၵေႃႉဢမ်ႇႁၵ်ႉၼႆ။ ၼမ်ႉႁေ ၾႆးႁေ ၶုၼ်ႁေ ၽူႈလၵ်ႉႁေ ၵူၼ်းဢၼ်ဢမ်ႇႁၵ်ႉႁဝ်း ဢၼ်ၸင်းႁဝ်းၼၼ်ႉၼႆ မၼ်းမီးႁႃႈမဵဝ်း။ ၵမ်းၼႆႉ မၢႆၼိုင်ႈ ၼမ်ႉဝႃႈ။ ၼမ်ႉၼႆႉ ပေႃးဝႃႈမၼ်းလႆႈယႂ်ႇလႆႈၼွင်းမႃး မႃးထူမ်ႈၼႃးၽႂ်ၵေႃႈယဝ်ႉ ပဵၼ်ၼႃးၵဝ်ဢိူဝ်ႈ ၼမ်ႉ ဢမ်ႇယွမ်းလႆႈ မႂ်းယွမ်းလူး ႁဝ်းၵႂႃႇပၼ်ၶေႃႈပူင်မၼ်းႁေ ႁႂ်ႈမၼ်းယွမ်း ၸွင်ႇတေယွမ်းလႆႈ။ ဢမ်ႇယွမ်းလႆႈ။ မၼ်းၵေႃႈဝႃႈ ၵဝ်သႅင်ႇၶိုင်ႈၼိုင်ႈဢိူဝ်ႈၼႆ ၵဝ်ဢမ်ႇယွမ်း။ ပေႃးဝႃႈၼႆၵေႃႈ 3 ဝၼ်း 5 ဝၼ်း မၼ်းဢမ်ႇယွမ်း ပေႃးၼႆ ၼႃးၼၼ်ႉ တေလီဢႃႈ တေလူႉဢႃႈ။ 3 ဝၼ်း 5 ဝၼ်း မၼ်းဢမ်ႇယွမ်း ပေႃးၼႆၵေႃႈ မၼ်းၼဝ်ႈပႅတ်ႈဢႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ဢၼ်ႁဝ်းဝႃႈ မီးလႂ်လႃႇ ၶူဝ်းၵဝ် ဢၼ်ႁဝ်းဝႃႈပဵၼ်ၶွင်ၵဝ် ဢၼ်ဝႃႈ ၸွင်ႇၸႂ်ႈ ၸွင်ႇႁဝ်းပိူင်ႇၵေႃႉလဵဝ် ဢမ်ႇပိူင်ႇၵေႃႉလဵဝ်။